မႂ်ႇသုင် ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 18 လိူၼ်ထူၼ်ႈ 7 2026 ၼႆၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ ၼႆၶႃႈၼေႃႈ တေတင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းတႆးလႅင် SNA ၼႆၶႃႈ သိုပ်ႇတိုၵ်းၽဵဝ်ႈပႅတ်ႈ ၸုမ်းသိုၵ်းၶၢင် KIA လႄႈ PDF ဢၼ်ပဵၼ်ၽေးလူင် ပီႈၼွင်ႉတႆး ၼႂ်းထုင်ႉၼွင်လူင် ၼႆၶႃႈ။ တေတင်းၶၢဝ်ႇငၢဝ်းၼႆႉလႄႈ တင်းထႅင်ႈလၢႆႁူဝ်ၶေႃႈသေ မႃးၽၢၵ်ႇတွၼ်ႈပၼ် ပီႈၼွင်ႉၶဝ်ၵႂႃႇ ၼႆၶႃႈ။ တီႈၼႂ်းထုင်ႉၽင်ႇၽၢႆႇတူၵ်းဝဵင်း ထုင်ႉၼွင်လူင်မႄႈမၢႆႈ တီႈၼႂ်းၸႄႈဝဵင်းမိူင်းယၢင်းၼၼ်ႉ ၸဵမ်မိူဝ်ႈလိူၼ်ၵျူႇလၢႆႇ 16 ဝၼ်းၼၼ်ႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉၼႃႇ လႆႈၶဝ်ႈတိုၵ်းပၢင်သဝ်း တပ်ႉႁူမ်ႈတုမ် KIA လႄႈတင်း PDF တီႈၶူဝ်လႆႁႄႈပၢၼ်ႇ ၼႆၶႃႈ။ တႄႇၼႂ်းဝၼ်းထီႉ 16 လိူၼ်ထူၼ်ႈ 7 2026 ၼႆႉမႃး သၢႆသိုၵ်းသိူဝ်ၽိူၵ်ႇ ၶွင်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉၼေႃႈ လႆႈၸတ်းသိုၵ်းၶဝ်ႈလေႃႇတိုၵ်း တပ်ႉပၢင်သဝ်း သိုၵ်းႁူမ်ႈပွင် သိုၵ်းၶၢင် KIA တင်းၸုမ်း PDF ၶဝ် ဢၼ်မီးတီႈသဵၼ်ႈတၢင်းၽႄႁူၺ်ႈပၢင်ႇ ဢၼ်မီးပွတ်းတၢင်းၽၢႆႇတူၵ်း ထုင်ႉၼွင်လူင်မႄႈမၢႆႈ ဢၼ်ႁွင်ႉဝႃႈ ဢိၼ်းတေႃႇၵျီး ၸႄႈဝဵင်းမိူင်းယၢင်းၼၼ်ႉလႄႈ ပၢင်တိုၵ်းၼႂ်းၵႄႈသွင်ၽၢႆႇ ပဵၼ်ႁၢဝ်ႈႁႅင်းဝႆႉ ၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၶဝ်ဝႃႈ တၢင်းပွတ်းၶူဝ်ၵုင်းမၢၵ်ႇၼၼ်ႉၼၼ်ႉ ဢၼ်ပူၼ်ႉသဵၼ်ႈတၢင်းၽႄႁူၺ်ႈပၢင်ႇၵႂႃႇဢိတ်းၼိုင်ႈၼၼ်ႉ တေမီးလွႆဢွၼ်ႇလုၵ်ႈၼိုင်ႈၶဝ်ၼၼ်ႉ မိူဝ်ႈဝႃးၼႆႉ ငိၼ်းဝႃႈ ၽၢႆႇသၢႆသိုၵ်းသိူဝ်ၽိူၵ်ႇ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ် ၶဝ်ႈသိမ်းဝႆႉ ထိုင်သဵၼ်ႈတၢင်းၽႄႁူၺ်ႈပၢင်ႇယဝ်ႉ ဝႃႈၼႆၶႃႈ။ ၶႃႈထၢင်ႇတႄႉၵေႃႈ ၶဝ်တင်းတိုၵ်ႉသိုပ်ႇပဵၼ်ပၢင်တိုၵ်းဝႆႉထႅင်ႈ ၸိူဝ်းႁူၺ်ႈပၢင်ႇၼၼ်ႉယူႇၶႃႈ။ တေႃႇထိုင်ဝၼ်းမိူဝ်ႈၼႆႉ ၶဝ်ယင်းတိုၵ်ႉလႆႈငိၼ်းသဵင်ၵွင်ႈလူင်ၶဝ်ပၼ်ႇၼၼ်ႉယူႇၶႃႈ။ ပၢင်တိုၵ်းၼႆႉ တႄႇပဵၼ်မႃးၸဵမ်မိူဝ်ႈ တွၼ်ႈၶၢဝ်းယၢမ်းႁူဝ်ၶမ်ႈ ၵၢင်ၼႂ်ၸဝ်ႉမိူင်းပႆႇလႅင်း 3 မူင်း တေႃႇပေႃးထိုင်ယၢမ်းလဵဝ်ၼႆႉၵေႃႈ တင်းတိုၵ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇၶဝ်ပၼ်ႇၼၼ်ႉယူႇ ၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 2 လိူၼ်ထူၼ်ႈ 7 ပူၼ်ႉမႃးၼႆႉၵေႃႈ သၢႆသိုၵ်းသိူဝ်ၽိူၵ်ႇ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႄႈတင်းၸုမ်းသိုၵ်းၵူၼ်းမိူင်း ႁူမ်ႈၵၼ်ၶဝ်ႈလေႃႇတိုၵ်း ၽဵဝ်ႈသိမ်းပႅတ်ႈ တပ်ႉပၢင်သဝ်း သိုၵ်းၶၢင် KIA လႄႈတင်းၸုမ်း PDF ဢၼ်မီးတီႈႁိမ်းႁွမ်း ႁူဝ်ၽႃႈၵုင်း လွႆပတ်ႉတမျႃး ႁိမ်းလူင်းတူင်ႈ ဝဵင်းၼွင်လူင် ဢိၼ်းတေႃႇၵျီး ၼႆၶႃႈ။ ယွၼ်ႉပိူဝ်ႈၼႂ်းပိုၼ်ႉတီႈ ထုင်ႉၼွင်လူင်မႄႈမၢႆႈ ဢိၼ်းတေႃႇၵျီးၼၼ်ႉ သိုၵ်းၸိူဝ်ႉၸၢတ်ႈတႆးလႅင် SNA လႄႈတင်းသိုၵ်းၶၢင် KIA PDF ၶဝ် တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်မႃးလႄႈ ၸွမ်းၸိူဝ်းၼႂ်းဝၢၼ်ႈၼႂ်းဢိူင်ႇတႆး ဢၼ်သိုၵ်းၶၢင် KIA လႄႈတင်း PDF ၵုမ်းၵမ်ဝႆႉၼၼ်ႉ တိုၵ်ႉသိုပ်ႇၵဵပ်းသိုၵ်းမႂ်ႇယူႇသေ ၼႂ်းပိုၼ်ႉတီႈထုင်ႉဢိၼ်းတေႃႇၵျီးၼၼ်ႉ လႆႈႁၼ်သိုၵ်းၶၢင် KIA ၶဝ် တုၵ်းယွၼ်းသိုၵ်း ၼိုင်ႈဝၢၼ်ႈလႂ်ႁႃႈၵေႃႉၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ တၢင်းဝၢၼ်ႈၶဝ်ယွၼ်းၵူၼ်းဝႆႉၶဝ် တိုၵ်ႉဢုပ်ႇဢူဝ်းၵၼ်ယူႇၶႃႈ။ ၶဝ်လၢတ်ႈဝႆႉဝႃႈ ႁူဝ်လိူၼ်ၼိုင်ႈပွၵ်ႈ ႁႂ်ႈပၼ်ၵူၼ်းႁႃႈၵေႃႉၼႆၶႃႈ။ ၶဝ်ယင်းလၢတ်ႈထႅင်ႈဝႃႈ တႃႇၶဝ်ႈႁဵတ်းသိုၵ်းၼၼ်ႉ ၸိူဝ်းသူၶဝ်တေလႆႈၸူၵ်းမေးၵၼ်ၶဝ်ႈၼႆၶႃႈ။ ၶဝ်လၢတ်ႈဝႃႈ တေဢမ်ႇလႆႈႁဵတ်းဢီႈသင်သေပိူင် တေလႆႈပႂ်ႉလုမ်းၵူၺ်း တေမီးပၼ်ငိုၼ်းလိူၼ်ၼႆ ၵူၺ်းၵႃႈ လႆႈထုၵ်ႇၶဝ်ဢဝ်သူင်ႇၵႂႃႇတႅဝ်းၼႃႈၵူၺ်းၼႆ ၵူၼ်းတၢင်းဝၢၼ်ႈဢိၼ်းတေႃႇၵျီး လၢတ်ႈၼႄၼင်ႇၼႆ။ လွင်ႈၵဵပ်းသိုၵ်းၸိူဝ်းၼႆႉၼႆႉၼႆၶႃႈၼေႃႈ ၵူၼ်းမိူင်းၼႂ်းပိုၼ်ႉတီႈၶဝ် ဢွၼ်ၵၼ်သၢၼ်ၶတ်းႁၢဝ်ႈႁႅင်းသေလႄႈ တီႈဝၢၼ်ႈၼၼ်ႉ ၵူၼ်းၼုမ်ႇတင်းၼမ်တင်းလၢႆၵေႃႈ တႃႇတေဢွၵ်ႇဝၢၼ်ႈၼၼ်ႉ မီးလွင်ႈယၢပ်ႇၽိုတ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈဢိၼ်းတေႃႇၵျီး ၼွင်လူင်မႄႈမၢႆႈၼႆႉၼႃႇ တင်းသိုၵ်းတႆးလႅင်လႄႈတင်းသိုၵ်းၶၢင် KIA ဢၼ်ႁူမ်ႈ PDF ၶဝ် ယႃႉၵဝ်းၼႂ်းပိုၼ်ႉတီႈၼၼ်ႉ တင်းတိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈၼေႃႈ။ တပ်ႉသိုၵ်းမၢၼ်ႈ ၵုမ်းၵမ်လႆႈၶိုၼ်းဝဵင်းထၢၼ်ႇတလၢၼ်ႇ ထႅင်ႈပွၵ်ႈၵမ်းသွင်ၼႆၶႃႈ။ ၼႂ်းဝၼ်းထီႉ 16 လိူၼ်ထူၼ်ႈ 7 2026 ၼႆႉ တွၼ်ႈၶၢဝ်းယၢမ်းတၢင်းၶမ်ႈၼၼ်ႉ တၢင်းၽၢႆႇတပ်ႉသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈၶိုၼ်းဝဵင်းထၢၼ်ႇတလၢၼ်ႇ ဢၼ်မီးတီႈၼႂ်းၸႄႈမိူင်းၶျၢင်းၼၼ်ႉ ထႅင်ႈပွၵ်ႈၵမ်းသွင်ယဝ်ႉၼႆၶႃႈ။ တပ်ႉသိုၵ်းမၢၼ်ႈ လႆႈပိုတ်ႇၼႃႈသိုၵ်းလေႃႇတိုၵ်း တႃႇတေသိမ်းဢဝ်ၶိုၼ်းဝဵင်းထၢၼ်ႇတလၢၼ်ႇ တႄႇၸဵမ်မိူဝ်ႈၼႂ်းဝၼ်းထီႉ 12 လိူၼ်ၵျူႇလၢႆႇမႃးၼၼ်ႉသေလႄႈ ဝၢႆးသေတူင်ႉၼိုင်ၽႅၼ်ၵၢၼ်သိုၵ်းမႃး ႁိုင်ၶၢဝ်းတၢင်းလိူၼ်ပၢႆယဝ်ႉ ၸင်ႇၶိုၼ်းၵုမ်းၵမ်လႆႈဝဵင်းထၢၼ်ႇတလၢၼ်ႇ တဵမ်တဵမ်ထူၼ်ႈထူၼ်ႈတင်းမူတ်းၼႆၶႃႈ။ လႅင်ႈၶၢဝ်ႇသိုၵ်းၵေႃႉၼိုင်ႈ လၢတ်ႈၵႂႃႇဝႃႈ တပ်ႉသိုၵ်းမၢၼ်ႈၶဝ် ၵုမ်းၵမ်လႆႈၶိုၼ်းဝဵင်းထၢၼ်ႇတလၢၼ်ႇလႄႈ ႁိမ်းႁွမ်းမၼ်း လႆႈတဵမ်ထူၼ်ႈတင်းမူတ်းယဝ်ႉလႄႈ ယၢမ်းတေႃႈလဵဝ်ၼႆႉ ဢဝ်သိုၵ်းၶဝ် ၶဝ်ႈပၵ်းသဝ်းဝႆႉ ၸွမ်းၸိူဝ်းၼႂ်းႁူင်းႁေႃ သႃႇသၼႃႇၵျွင်းၶရိတ်ႉယၢၼ်ႇလႄႈ လုမ်းလူင်ပွင်ၸိုင်ႈ ၼႂ်းဝဵင်းၸိူဝ်းၼၼ်ႉသေလႄႈ လႆႈၵုမ်းၵမ်ဝႆႉတေႃႇထိုင် ၸွမ်းၸိူဝ်းပွတ်းပွၵ်ႉၽၢႆႇၼွၵ်ႈသုတ်း ၼႂ်းဝဵင်းထၢၼ်ႇတလၢၼ်ႇၶိုၼ်းယဝ်ႉၼႆၶႃႈ။ တပ်ႉသိုၵ်းလူင်ပွင်ၸိုင်ႈသိုၵ်းမၢၼ်ႈၶဝ် လႆႈၶိုၼ်းတိုၵ်းသိမ်းဢဝ်လႆႈႁူင်းပလိၵ်ႈ မိူဝ်ႈၼႂ်းဝၼ်းထီႉ 13 လိူၼ်ၸုၼ်ႇ၊ မိူဝ်ႈၼႂ်းဝၼ်းထီႉ 19 လိူၼ်ၸုၼ်ႇၼၼ်ႉသမ်ႉ ႁုပ်ႈသိမ်းလႆႈၶိုၼ်း ႁူင်းႁဵၼ်းၸၼ်ႉငဝ်ႈမၢႆ 3၊ မိူဝ်ႈၼႂ်းဝၼ်းထီႉ 5 လိူၼ်ထူၼ်ႈ 7 ၼၼ်ႉသမ်ႉ လႆႈဢဝ် သိမ်းဢဝ်လႆႈ ႁူင်းႁဵၼ်းၸၼ်ႉငဝ်ႈမၢႆ 1 ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 7 ၼၼ်ႉ သိမ်းလႆႈၶိုၼ်း ႁူင်းယႃလူင်ၵူၼ်းမိူင်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 12 လိူၼ်ထူၼ်ႈ 7 ၼၼ်ႉသမ်ႉ သိမ်းဢဝ်လႆႈၶိုၼ်း လုမ်းၶႄၾႆး ၸႄႈဝဵင်းၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 15 လိူၼ်ၵျူႇလၢႆႇၼႆႉသမ်ႉ သိမ်းဢဝ်လႆႈ ႁူင်းလိုဝ်ႈသဝ်း ၸႃႉၵႂႃႇၸိူဝ်းၼႆႉလႄႈ လၢႆလၢႆဢွင်ႈတီႈသေ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 7 ၼႆႉ တပ်ႉသိုၵ်းလူင်ပွင်ၸိုင်ႈသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈ ၸႄႈဝဵင်းထၢၼ်ႇတလၢၼ်ႇ ပဵၼ်ဢၼ်တဵမ်ထူၼ်ႈလႆႈၵႂႃႇတင်းမူတ်းယဝ်ႉၼႆၶႃႈ။ ၼင်ႇႁိုဝ်သမ်ႉပေႃးတေၸၢင်ႈယိုတ်းသိမ်းဢဝ်လႆႈၶိုၼ်း ဝဵင်းထၢၼ်ႇတလၢၼ်ႇတင်းမူတ်းၼၼ်ႉၼႆၶႃႈၼေႃႈ မိူဝ်ႈၼႂ်းဝၼ်းထီႉ 4 လိူၼ်ထူၼ်ႈ 7 ၼၼ်ႉ တပ်ႉသိုၵ်းမၢၼ်ႈၶဝ် လုၵ်ႉဢဝ်တီႈတၢင်းႁႃးၶႃး တႄႇၽိူမ်ႉထႅမ်ႁႅင်းသိုၵ်းၶဝ်ႈမႃးသေလႄႈ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 7 ၼၼ်ႉ ငႃးသိုၵ်းၶဝ် ထူဝ်းသိုၵ်းၶဝ်ႈတိုၵ်း ၽွင်းၶဝ်ႈႁွတ်ႈထိုင်ၼႂ်းဝဵင်းသေလႄႈ ၽႅၼ်သိုၵ်းၶဝ်ဝႆႉယူႇၼႆၶႃႈ။ တီႈၼႂ်းပၢင်တိုၵ်းဢၼ်ပဵၼ်မႃးၸိူဝ်းၼၼ်ႉၼႆၶႃႈၼေႃႈ ၽၢႆႇသိုၵ်းမၢၼ်ႈၶဝ် ၶဝ်ႈသိမ်းလႆႈပႃး ၶိူင်ႈၵွင်ႈၵၢင်ႇလႄႈ မၢၵ်ႇမိုဝ်းၸိုၼ်းယၢမ်း လၢႆသႅၼ်းၼႆၶႃႈၼေႃႈ တီႈၸုမ်းလုၵ်ႉၽိုၼ်ႉပီႈၼွင်ႉၶျၢင်း ၼႂ်းပိုၼ်ႉတီႈၶဝ်တင်းၼမ်သေလႄႈ ယၢမ်းလဵဝ်ၼႆႉ ဝၢႆးသေသိုၵ်းမၢၼ်ႈၶဝ် သိမ်းဢဝ်လႆႈဝဵင်းၶိုၼ်းယဝ်ႉၵေႃႈ ၶဝ်ၶိုၼ်းပိုတ်ႇပၼ်သဵၼ်ႈတၢင်းတေႃႉသူင်ႇ ၼႂ်းပိုၼ်ႉတီႈၼၼ်ႉသေလႄႈ ၸွမ်းၸိူဝ်းၼႂ်းဝဵင်းၼၼ်ႉၵေႃႈ တင်းတိုၵ်ႉၶိုၼ်းၽိုၼ်ႉပူ မႄးၵုမ်းလုမ်းလႃး ၵေႃႇသၢင်ႈၶိုၼ်းႁူင်းႁေႃလႄႈ သဵၼ်ႈတၢင်းဢၼ်လႆႈလူႉၵွႆၵႂႃႇ ၽွင်းပၢင်တိုၵ်းၼၼ်ႉဢမ်ႇၵႃး ၶၵ်ႉၵၢၼ်တေႃႉသူင်ႇၶူဝ်းၶွင်ၵမ်ႉၸွႆႈၸိူဝ်းၼႆႉ လႆႈႁူႉဝႃႈ တိုၵ်ႉႁဵတ်းသၢင်ႈယူႇၼႆၶႃႈ။ ဝဵင်းထၢၼ်ႇတလၢၼ်ႇၼႆႉၼႆၶႃႈၼေႃႈ ၸုမ်းလုၵ်ႉၽိုၼ်ႉပီႈၼွင်ႉၶျၢင်း ၼႂ်းပိုၼ်ႉတီႈ ၶွၼ်ႈႁႅင်းၵၼ်သေလႄႈ တိုၵ်းသိမ်းၵုမ်းၵမ်ဢဝ်လႆႈ ဢွၼ်တၢင်းသုတ်း မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ 2023 ၼၼ်ႉသေတႃႉ ၵူၺ်းၵႃႈ လႆႈထုၵ်ႇၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်းႁႅင်းသိုၵ်းလေႃႇတိုၵ်းဢဝ်ၶိုၼ်း ထုၵ်ႇသိုၵ်းမၢၼ်ႈၶိုၼ်းၵုမ်းၵမ်ၵႂႃႇပွၵ်ႈၵမ်းၼိုင်ႈ မိူဝ်ႈၼႂ်းဝၼ်းထီႉ 29 လိူၼ်ဢွၵ်ႇထူဝ်ႇပႃႇၼၼ်ႉသေ ၼႆၶႃႈ။ ဝၢႆးသေၼၼ်ႉၵေႃႈ ၸုမ်းလုၵ်ႉၽိုၼ်ႉပီႈၼွင်ႉၶျၢင်းၶဝ်ၵေႃႈ လႆႈပိုတ်ႇၼႃႈသိုၵ်း လေႃႇတိုၵ်းသိမ်းၵုမ်းၵမ်လႆႈၶိုၼ်း ဝဵင်းထၢၼ်ႇတလၢၼ်ႇ ၸဵမ်မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇ 2024 ၼၼ်ႉသေလႄႈ ဝၢႆးလင်ၼၼ်ႉမႃး ၽၢႆႇသိုၵ်းမၢၼ်ႈၶဝ် ၶိုၼ်းတိုၵ်းၶိုၼ်း ၸဵမ်မိူဝ်ႈၼႂ်းဝၼ်းထီႉ 22 လိူၼ်ၸုၼ်ႇၼၼ်ႉ တၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ်ၵေႃႈ လႆႈသုမ်းဝဵင်းသေလႄႈ လႆႈယွမ်းထွႆပၼ်ၶိုၼ်းသေယဝ်ႉ ယၢမ်းလဵဝ်ၼႆႉ ၽၢႆႇသိုၵ်းမၢၼ်ႈ ၶိုၼ်းသိမ်းဢဝ်လႆႈၶိုၼ်း ဝဵင်းထၢၼ်ႇတလၢၼ်ႇၼႆႉ ပဵၼ်ပွၵ်ႈၵမ်းသွင်ယူႇၼႆၶႃႈ။ ၼႂ်းပၢင်တိုၵ်းၸႄႈမိူင်းၶျၢင်းၼၼ်ႉၼႆၼေႃႈ ၽၢႆႇတပ်ႉသိုၵ်းလူင်ပွင်ၸိုင်ႈသိုၵ်းမၢၼ်ႈၶဝ် ၶိုၼ်းတိုၵ်းသိမ်းဢဝ်လႆႈၶိုၼ်း မိူင်းၼင်ႇဝဵင်းတုၼ်းၸၢၼ်ႇ မိူဝ်ႈၼႂ်းဝၼ်းထီႉ 19 လိူၼ်မေႇ 2025၊ ၼႂ်းဝၼ်းထီႉ 25 လိူၼ်ဢေႇပရႄႇၼၼ်ႉ သမ်ႉသိမ်းဢဝ်လႆႈဝဵင်းၽႃႇလၢၼ်း၊ မိူဝ်ႈၼႂ်းဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇၼၼ်ႉ သမ်ႉသိမ်းလႆႈဝဵင်းဝေႇပူႇလႃႉ၊ ၼႂ်းဝၼ်းထီႉ 11 လိူၼ်မေႇၼၼ်ႉ သမ်ႉသိမ်းဢဝ်လႆႈထႅင်ႈဝဵင်းၵီႇၶႃး ၸႃႉၵႂႃႇ ၸိူဝ်းၼႆႉၼႆၼေႃႈ။ ဢၼ်ၼႆႉၵေႃႈပဵၼ် တၢင်းၽၢႆႇသိုၵ်းမၢၼ်ႈ ၶိုၼ်းၵုမ်းၵမ်လႆႈၶိုၼ်း ဝဵင်းထၢၼ်ႇတလၢၼ်ႇၼႆၼေႃႈ။ ယွၵ်းယွႆးလႆႈယွၵ်းယွႆးမူတ်းယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ ၵူၼ်းမိူင်းၼႂ်းၸႄႈဝဵင်းလႃႈသဵဝ်ႈၵေႃႉၼိုင်ႈ ၵႂႃႇၶိုၼ်ႈပၢင်ၵုမ်သေပွၵ်ႈမႃး ထုၵ်ႇတၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MND ပေႃႉႁႅမ် သမ်ႉပေႃးၸဵပ်းၵမ်ၵႂႃႇသဵင်ႈၼႆၶႃႈ။ ယွၼ်ႉပိူဝ်ႈတပ်ႉသိုၵ်းၶႄႇၵူဝ်းၵၢင်ႉ MND တဵၵ်းၶၢၼ်းႁွင်ႉဢဝ်ၵူၼ်းမိူင်းၼႂ်းဢိူင်ႇဢီႇၼၢႆး ၸႄႈဝဵင်းလႃႈသဵဝ်ႈၼၼ်ႉသေလႄႈ ႁဵတ်းပၢင်ၵုမ်။ ဝၢႆးပၢင်ၵုမ်ယဝ်ႉ ၽွင်းၽူႈၸၢႆးပွၵ်ႈမႃးၶိုၼ်းႁိူၼ်း မိူဝ်ႈႁွတ်ႈၽႅဝ်တီႈၵိၵ်ႉလၢၼ်ႇၵူတ်ႇထတ်း သိုၵ်းၵူဝ်းၵၢင်ႉတီႈၼိုင်ႈၼၼ်ႉ လႆႈထုၵ်ႇၺႃးၵူၼ်းသိုၵ်းၵူဝ်းၵၢင်ႉ ဢၼ်ပႂ်ႉၵိၵ်ႉလၢၼ်ႇၼၼ်ႉ ႁူမ်ႈၵၼ်သေ ပေႃႉႁႅမ်မၼ်းၸၢႆးၼႆၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 7 ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၼၼ်ႉ သိုၵ်းၵူဝ်းၵၢင်ႉ MND ၼႆၼေႃႈ လႆႈမီးလွင်ႈတဵၵ်းၶၢၼ်းႁွင်ႉၵူၼ်းဝၢၼ်ႈၵူႈဝၢၼ်ႈ ဢၼ်မီးတီႈၼႂ်းဢိူင်ႇဢီႇၼၢႆး ၸတ်းႁဵတ်းပၢင်ၵုမ်ၵၼ်တီႈလုမ်းၽွင်းငမ်းၶဝ် ဢၼ်ပၵ်းဝႆႉတီႈဢီႇၼၢႆးၼၼ်ႉသေယဝ်ႉၼႆၶႃႈ။ ၼႂ်းပၢင်ၵုမ်ၼၼ်ႉ ၵေႃႉပဵၼ်ပူႇၵၢင်ႉၶိင်းႁဵင် တၢင်တူဝ် ဝၢၼ်ႈၼႃးႁွမ် ဢိူင်ႇဢီႇၼၢႆးၼႆႉၵေႃႈ လႆႈၶိုၼ်ႈႁွတ်ႈၶဝ်ႈႁူမ်ႈမိူၼ်ၵၼ် လႆႈႁူႉၸွမ်းၼင်ႇၼႆၼႆၶႃႈ။ ဝၢႆးလင်သေ ပၢင်ၵုမ်ယဝ်ႉတူဝ်ႈၵႂႃႇယဝ်ႉၼႆၶႃႈၼေႃႈ ၶၢဝ်းယၢမ်းၵၢင်ဝၼ်း ၼႂ်းၵႄႈ 12 မူင်းထိုင် 1 မူင်းၶိုင်ႈ ၽွင်းပူႇၵၢင်ႉပူႇႁဵင်ၶဝ် ဢွၼ်ၵၼ်ပွၵ်ႈႁိူၼ်းၶိုၼ်းယူႇၼၼ်ႉ မီးၵူၼ်းသိုၵ်းၵူဝ်းၵၢင်ႉ MND ဢၼ်ပႂ်ႉဝႆႉတီႈၵိၵ်ႉလၢၼ်ႇၵူတ်ႇထတ်း တီႈသီႇလၵ်းႁိမ်းၼွင် တီႈႁိမ်းၼွင်မူၼွင်လႅင်ၼၼ်ႉ ၸႂ်ႉႁႂ်ႈၶဝ်ၵိုတ်းလူတ်ႉၶိူင်ႈသေလႄႈ ပူႇႁဵင်ႁေႃႈလူတ်ႉၶိူင်ႈမႃးဝႆးပႅတ်ႈဢိတ်းၼိုင်ႈ ဢမ်ႇၵိုင်ႉၵၢင်ႉ တၼ်းဢဝ်ပလိၵ်ႈမၼ်းလႆႈလီလီလႄႈ တၼ်းပုင်ႈပူၼ်ႉၵိၵ်ႉၵႂႃႇပႅတ်ႈဢိတ်းၼိုင်ႈသေယဝ်ႉ ၸင်ႇၵိုတ်းၼႆၶႃႈ။ သိုပ်ႇသေၼၼ်ႉၵေႃႈ ယွၼ်ႉပိူဝ်ႈဢမ်ႇၵိုတ်းလူတ်ႉၶိူင်ႈပၼ်လႆႈၵမ်းလဵဝ်လႄႈ သိုၵ်းၵူဝ်းၵၢင်ႉၵေႃႉၼိုင်ႈ ၼႅတ်ႈဢွၵ်ႇၵိၵ်ႉမႃးသေ လေႃႇမႃးႁႃပူႇႁဵင်သေလႄႈ ပႃးပၼ်တီႈၵႅမ်ႈပူႇႁဵင်ဝႃႈၼႆၶႃႈ။ ဝၢႆးၼၼ်ႉၵေႃႈ မီးၵူၼ်းသိုၵ်းထႅင်ႈၵေႃႉၼိုင်ႈ ဢၼ်ပႃးၵွင်ႈဝႆႉၼၼ်ႉ ႁွင်ႉဢဝ်တူဝ်ၶိင်းၵၢင်ႉၶိင်းႁဵင်ၼၼ်ႉ ၵႂႃႇၸူးၵူၼ်းလူင်ၶဝ်သေ ဢဝ်သူၼ်ၵွင်သွင်ႉထုပ်ႉ ႁႅမ်သႂ်ႇတီႈၸွမ်းတူဝ်ၸွမ်းၶိင်းပူႇႁဵင် လႆႈႁူႉၸွမ်းၼင်ႇၼႆၼႆၶႃႈ။ သိုပ်ႇသေၼၼ်ႉၵေႃႈ လႆႈထုၵ်ႇသိုၵ်းၵူဝ်းၵၢင်ႉၶဝ် ထုပ်ႉႁႅမ်ၸႅတ်ႈထၢမ်ယဝ်ႉသေလႄႈ ပွႆႇတူဝ်ပၼ်ၶိုၼ်းသေတႃႉ ၵူၺ်းၵႃႈ ယွၼ်ႉပိူဝ်ႈလႆႈထုၵ်ႇပေႃႉႁႅမ်လႄႈ ႁဵတ်းႁႂ်ႈၸွမ်းၶႃလူင် ႁူဝ်မႃႇလႄႈ ၼိဝ်ႉမိုဝ်းပူႇႁဵင် သမ်ႉပေႃးလွၵ်ႇၸမ်ႉလူင်ဝႆႉလၢႆတီႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်လၢႆးလၢႆးသင် သိုၵ်းၵူဝ်းၵၢင်ႉၵေႃႈ မိူၵ်ႈမႂ်ႈမိူၼ်တင်းသိုၵ်းမၢၼ်ႈ ပေႉၵိၼ်ၸၢဝ်းၶိူဝ်း ၼႂ်းမိူင်းတႆးပွတ်းႁွင်ႇမိူၼ်ၵၼ်။ လၢႆးလၢႆးသင်ၸိူဝ်းၼႆႉၼႆႉ ပဵၼ်လၢႆးႁဵတ်းသၢင်ႈဢၼ်ၸၼ်ႉတႅမ်ႇတႄႉတႄႉၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ တပ်ႉပႂ်ႉလႅၼ်လိၼ်ထႆးလႄႈ ၸုမ်းတေႃႉယႃႈမဝ်းၵမ် လႆႈပိုတ်းယိုဝ်းၵၼ်တီႈၼႂ်းဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် သိမ်းလႆႈယႃႈမႃႉ 7 လၢၼ်ႉပၢႆၼႆၶႃႈ။ တပ်ႉသိုၵ်းထႆးဢၼ်ပႂ်ႉၵႅတ်ႇၶႄႁႄႉၵင်ႈဢဝ်ႁူမ်ႇလူမ်ႈဝႆႉ လႆႈႁပ်ႉၶေႃႈမုၼ်းၶၢဝ်ႇငၢဝ်း မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 7 2026 ၼၼ်ႉဝႃႈ တေမီးၵၢၼ်လၵ်ႉတေႃႉသူင်ႇယႃႈမဝ်းၵမ်သေလႄႈ တေလွမ်လတ်းၽၢၼ်ႇၸွမ်းသဵၼ်ႈတၢင်းထိူၼ်ႇ ၼႂ်းၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႂ်ႇ ၼႂ်းဝၼ်းထီႉ 10 တေႃႇထိုင် ၼႂ်းဝၼ်းထီႉ 17 လိူၼ်ထူၼ်ႈ 7 2026 ၼႆႉလႄႈ ၸင်ႇလႆႈမီးၵၢၼ်ၸတ်းသိုၵ်း ၶဵင်ႈၶႅင် ဢွၵ်ႇလဵပ်ႈယၢမ်းသေလႄႈ ပၵ်းတႃပႂ်ႉတူၺ်းၸွမ်းဝႆႉၼႆၶႃႈ။ ဝၢႆးလင်ၼၼ်ႉၵေႃႈ ၼႂ်းၵႄႈဝၼ်းထီႉ 10 တေႃႇထိုင်ၼႂ်းဝၼ်းထီႉ 16 လိူၼ်ထူၼ်ႈ 7 2026 ၼၼ်ႉ တပ်ႉႁူမ်ႇလူမ်ႈလႅၼ်လိၼ်ထႆး လႆႈၸတ်းသိုၵ်း ႁဵတ်းပဵၼ်သၢမ်ငႃးသိုၵ်းသေလႄႈ ဢွင်ႇတူင်ႉၼိုင် လဵပ်ႈယၢမ်းပႂ်ႉတူၺ်းၸွမ်း ၼႂ်းပိုၼ်ႉတီႈ ဢမ်ႇထတ်းမၢႆသေလႄႈ ထိုင်မႃးၼႂ်းဝၼ်းထီႉ 17 လိူၼ်ထူၼ်ႈ 7 2026 တွၼ်ႈၶၢဝ်းယၢမ်းႁူဝ်ၶမ်ႈ 5 မူင်း 30 မိၼိတ်ႉၼၼ်ႉၼႆႉၼေႃႈ ၸင်ႇသမ်ႉလႆႈထူပ်းႁၼ် ၸုမ်းၵူၼ်းလၵ်ႉတေႃႉသူင်ႇယႃႈမဝ်းၵမ် ၸုမ်းၼိုင်ႈ ဢမ်ႇယွမ်းမွၵ်ႈ 30 ၵေႃႉ ပႆၶဝ်ႈမႃးၸွမ်းသဵၼ်ႈတၢင်းထိူၼ်ႇ ႁိမ်းဢၼ်ယၢၼ်ၵႆၵၼ်တင်း လွႆၽၢႆ မွၵ်ႈ 5 လၵ်းၼၼ်ႉၼႆၶႃႈ။ ပေႃးၼၼ်ၵေႃႈ လႆႈႁၼ်တၢင်းၽၢႆႇၸဝ်ႈၼႃႈတီႈသိုၵ်းထႆးၶဝ်ၵေႃႈ လႆႈၼႄတူဝ်သေ ႁွင်ႉပဝ်ႇပၼ်သၢႆငၢႆ သင်ႇႁႂ်ႈၵူၼ်းၸိူဝ်းၼၼ်ႉ ၵိုတ်းတႃႇၵူတ်ႇထတ်းၼႆသေတႃႉ ၵူၺ်းၵႃႈ ၽၢႆႇၸုမ်းၵူၼ်းၸိူဝ်းၼၼ်ႉ ဢဝ်ၵွင်ႈယိုဝ်းသႂ်ႇသိုၵ်းထႆးဢွၼ်တၢင်းလႄႈ ႁဵတ်းႁႂ်ႈသွင်ၽၢႆႇလႆႈပိုတ်းယိုဝ်းၵၼ်မွၵ်ႈ 5 မိၼိတ်ႉၼႆသေလႄႈ ၽွင်းၼၼ်ႉ ၽူၼ်လူင်ၵေႃႈတူၵ်းႁႅင်းမႃးၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ ၽၢႆႇၸုမ်းၵူၼ်းၸိူဝ်းၼၼ်ႉၶဝ် လႆႈဢဝ်တိုဝ်ႉတၢင်းၼၼ်ႉသေလႄႈ ပႃးၵၼ်ၶိုၼ်းဢွၵ်ႇပၢႆႈလွတ်ႈၵႂႃႇလႆႈတင်းမူတ်းၼႆၶႃႈ။ ဝၼ်းၼၼ်ႉၵေႃႈ တၢင်းၽၢႆႇၸဝ်ႈၼႃႈတီႈၶဝ် လႆႈၶဝ်ႈဝႅတ်ႉလွမ်ႉဢဝ်ႁူမ်ႇလူမ်ႈဝႆႉသေလႄႈ ၶဝ်ႈၶူၼ်ႉသွၵ်ႈၸွမ်းၼႂ်းပိုၼ်ႉတီႈ ဢၼ်သွင်ၽၢႆႇလႆႈယိုဝ်းၵၼ်ၼၼ်ႉ ၸင်ႇသမ်ႉလႆႈထူပ်းႁၼ်ထူင်ပိူဝ်ႉယႃႈမႃႉ ယႃႈမဝ်းၵမ် ဢၼ်ဢဝ်ထူင်ၵေႃႇၸၢၼ်ႈ ၸတ်းႁဵတ်းပဵၼ်ထူင်ပိူဝ်ႉၼၼ်ႉ 30 ထူင်ၼႆၶႃႈ။ ၼႂ်းၼၼ်ႉ တႃႇ 19 ထူင်သမ်ႉ တေပဵၼ်ယႃႈမႃႉ ဢၼ်မီးမိၵ်ႈမၢႆ 93 တူဝ်၊ ၼိုင်ႈထူင်လႂ် ပႃးမႃးယႃႈမႃႉ 220,000 မဵတ်ႉၼႆၶႃႈ။ တႃႇ 11 ထူင်သမ်ႉ ၼိုင်ႈထူင်ပိူဝ်ႉလႂ် မီးယႃႈမႃႉယူႇ 210,000 မဵတ်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ မိူဝ်ႈတၢင်းၽၢႆႇၸဝ်ႈၼႃႈတီႈၶဝ် သိုပ်ႇၵူတ်ႇထတ်းတူၺ်း ၸိူဝ်းႁိမ်းႁွမ်းၼၼ်ႉၼႆၶႃႈၼေႃႈ လႆႈႁၼ်ထႅင်ႈယႃႈမဝ်းၵမ် ပိူဝ်ႉယႃႈထႅင်ႈၸဵတ်းထူင် ႁူမ်ႈၵၼ်တင်းမူတ်း တေမီးၵႂႃႇ 37 ထူင် ပဵၼ်ယႃႈမႃႉႁူမ်ႈတင်းမူတ်း 7,780,000 မဵတ်ႉၼႆၶႃႈ။ ဝၢႆးၼၼ်ႉၵေႃႈ ၽူႈၵွၼ်းတပ်ႉသိုၵ်းလႄႈ ၸုမ်းၽူႈၵဵဝ်ႇၶွင်ႈၶဝ် လၢႆလၢႆၸဝ်ႈ လႆႈၶဝ်ႈလႄႇတူၺ်းသေလႄႈ လႆႈႁဵတ်းပၢင်သပ်းၸႅင်ႈၶၢဝ်ႇၵႂႃႇသေ ၶိုၼ်းဢဝ်ၶူဝ်းၶွင်ယႃႈမႃႉ ဢၼ်သိမ်းလႆႈတင်းမူတ်းၸိူဝ်းၼၼ်ႉ သူင်ႇဢၢပ်ႈတီႈပလိၵ်ႈၸွပ်ႇၸႅတ်ႈ တီႈႁူင်းပလိၵ်ႈၼႃးဝၢႆ ဢဝ်ပုၼ်ႈၽွၼ်းသိုပ်ႇထတ်းထွင် ဢဝ်လွင်ႈၵႂႃႇၸွမ်းၼင်ႇမၢႆမီႈမီးၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းထႆးၼႆၶႃႈ လႆႈပိုတ်းယိုဝ်းၵၼ်တင်း ၸုမ်းၵူၼ်းတေႃႉယႃႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။